မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်းထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 11 7 လိူၼ် ပီ 2026 ၶႃႈတေဢဝ်ၶၢဝ်ႇငၢဝ်း တႃႇလၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၾႆးမႆႈပႃႇႁၢဝ်ႈႁႅင်း တီႈမိူင်းသပဵၼ်ႇပွတ်းၸၢၼ်း ၵူၼ်းလူႉတၢႆ 10 ပၢႆ ဝႃႈၸိူင်ႉၼင်ႇၼႆၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 10 လိူၼ်ၸူႇလၢႆႇ ယၢမ်းၵၢင်ၼႂ်ၸဝ်ႉ ၾႆးပႃႇလၢမ်းမႆႈႁၢဝ်ႈႁႅင်း တီႈဝဵင်းဢႄႇမီႇရီႇယႃႇ မိူင်းသပဵၼ်ႇပွတ်းၸၢၼ်း ၽူႈမီးပုၼ်ႈၽွၼ်း ၽၢႆႇၶႄၾႆး ၸႂ်ႉဢဵၼ်ႁႅင်းမွၵ်ႈ 150 ၵေႃႉသေ ဢွၼ်ၵၼ်ၶႄၾႆး မီးၵူၼ်းလူႉတၢႆ ယွၼ်ႉၾႆးမႆႈ 12 ၵေႃႉ ဝႃႈၼႆ။ ၸွမ်းၼင်ႇၼႂ်းငဝ်းႁၢင်ႈသဵင် ၸုမ်းၽၢႆႇၶႄၾႆးၶဝ် ပိုၼ်ၽၢဝ်ႇဢွၵ်ႇမႃးဝႆႉၼၼ်ႉ လႆႈႁၼ်ၽူႈႁၢပ်ႇၵၢၼ်ၽၢႆႇၶႄၾႆးၶဝ် တိုၵ်ႉဢွၼ်ၵၼ်ၶႄၾႆး ဢၼ်လုၵ်ႉလၢမ်းမႆႈဝႆႉ ၸွမ်းၶၢင်ႈတၢင်းၸိူဝ်းၼၼ်ႉယူႇ။ ဢိၼ်ႇတူဝ်ႇၼီႇဢူဝ်ႇသၼ်ႇ ႁွင်ႈၵၢၼ်ၽွင်းလူင် ၽၢႆႇပၢႆးယူႇလီ လႄႈ ငဝ်းလၢႆးၶိုၵ်ႉၶၵ်ႉ တီႈလုမ်းၸွမ်ၸိုင်ႈ တူၵ်းတၵ်ႉဝႃႈ ယွၼ်ႉၾႆးမႆႈပႃႇၼႆႉသေ ၼႂ်းပိုၼ်ႉတီႈ မီးလွင်ႈလူႉသုမ်းၵႂႃႇတင်းၼမ် ပဵၼ်ၽေးသၽႃႇဝ ဢၼ်ႁၢႆႉၸႃႉႁၢဝ်ႈႁႅင်း ဢၼ်ယၢမ်ႈထူပ်းမႃး ဝႃႈၼႆ။ ၼႂ်းဝူင်ႈၼႆႉၵူၺ်း ယွၼ်ႉၾႆးမႆႈပႃႇ ၼႂ်းမိူင်းၾရင်ႇသဵတ်ႈပွတ်းၸၢၼ်းသေ ဝၢၼ်ႈဝဵင်းလဵၵ်ႉဢွၼ်ႇ ၸိူဝ်းမီးႁိမ်းႁွမ်းလႅၼ်လိၼ်မိူင်းသပဵၼ်ႇ မွၵ်ႈ 20 ပၢႆႁူဝ် ၼပ်ႉၵူၼ်း 10,000 ပၢႆ လႆႈၶၢႆႉပၢႆႈၵႂႃႇယူႇသဝ်း ဢွင်ႈတီႈလွတ်ႈၽေး။ ၼႂ်းလိူၼ်မေႇ တင်းလိူၼ်ၸုၼ်ႇ ပူၼ်ႉမႃးၼႆႉ သၢႆလူမ်းမႆႈၶၢဝ်းမႆႈ လတ်းၶဝ်ႈၼႂ်းၵုၼ်ယူးရူပ်ႉပွတ်းတူၵ်း ႁဵတ်းႁႂ်ႈပိုၼ်ႉတီႈၼႃႈလိၼ်ႁႅင်ႈႁွင်သေ ပီၼႆႉ ၾႆးမႆႈပႃႇ တိူဝ်းလၢမ်းမႆႈငၢႆႈ။ ၸုမ်းၽိင်ႈၽႃႉၽူၼ်လူမ်း လုမ်ႈၾႃႉ လၢတ်ႈဝႃႈ ႁႅင်းလူမ်းမႆႈ ၼႂ်းၵုၼ်ယူးရူပ်ႉ ပီၼႆႉ တိူဝ်းမႆႈၶိုၼ်ႈမႃးသွင်ပုၼ်ႈလႄႈ ၶၢဝ်းယၢမ်းသၢႆလူမ်းမႆႈ လတ်းၽၢၼ်ႇၼႆႉၵေႃႈ တေတိူဝ်းႁိုင်ၵူႈပီ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ၵူၼ်းၸၢႆးသွင်ၵေႃႉ ဝဵင်းတူၼ်ႈတီး ထဵင်မေႃးၵၼ် ထိုင်တီႈဢဝ်မိတ်ႈတႅင်းၵၼ်တၢႆ။ ၵူၼ်းၸၢႆးသွင်ၵေႃႉ ယူႇဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ထဵင်မေႃးၽိတ်းၵၼ်သေ ဢဝ်မိတ်ႈတႅင်း ၵူၼ်းၸၢႆးၵေႃႉၼိုင်ႈ လူႉတၢႆထင်တီႈ။ ဝၼ်းထီႉ 9 7 လိူၼ် ပီ 2026 ၵူၼ်းၸၢႆးသွင်ၵေႃႉ ယူႇပွၵ်ႉၸိင်ႇပၢၼ်း ၸိုဝ်ႈၵူဝ်ႇထုၼ်းထုၼ်းၼၢႆႇ လႄႈ ၵူဝ်ႇထႅၵ်ႉပၢႆႇမူး ၵိၼ်လဝ်ႈယူႇတီႈႁၢၼ်ႉလဝ်ႈၼိၼ်းသီႇ ဢၼ်မီးတီႈႁူဝ်တၢင်းၼၼ်ႉ ၽိတ်းမေႃးထဵင်ၵၼ် ထိုင်တီႈဢဝ်မိတ်ႈတႅင်းၵၼ် ၵူဝ်ႇထႅၵ်ႉပၢႆႇမူး တၢႆထင်တီႈ။ ၵူၼ်းၸၢႆးဝဵင်းတူၼ်ႈတီးၵေႃႉၼိုင်ႈ လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၶႃသွင်ၵေႃႉၼၼ်ႉ ပဵၼ်ၵူၼ်းမိုတ်ႈၵၼ်ယူႇ ၵူၺ်းဢမ်ႇပေႃးမႅၼ်ႈၵၼ်။ မိူဝ်ႈဝႃးၼႆႉ ပဵၼ်ႁိုဝ်ၵႂႃႇၵေႃႈဢမ်ႇႁူႉ ထဵင်မေႃးၵၼ်သေ ၽိတ်းၵၼ်ၼႆ ၵူဝ်ႇထႅၵ်ႉပၢႆႇမူး ၺႃးတႅင်းပႅတ်ႇၵမ်း တၢႆထင်တီႈ။ ဝၢႆးၼၼ်ႉ ပလိၵ်ႈသိုၵ်းမၢၼ်ႈ တီႉၺွပ်း ၵူဝ်ႇထုၼ်းထုၼ်းၼၢႆႇ ၵေႃႉပူၼ်ႉပႅၼ်ၼၼ်ႉသေ ဢဝ်လိူင်ႈလူၺ်ႈတၢင်းၽိတ်း မၢတ်ႈတႃ 302 တင်ႈၸႂ်ၶႃႈႁႅမ်တၢႆၼၼ်ႉသေ ၵုမ်းၶင်တူဝ်ဝႆႉတီႈႁူင်းပလိၵ်ႈဝဵင်းတူၼ်ႈတီး။ လိူဝ်ၼၼ်ႉ ဝဵင်းတူၼ်ႈတီးၼႆႉ လူတ်ႉၶိူင်ႈၵႃး လႄႈ ၶူဝ်းၶွင်ႁိူၼ်းယေးၵူၼ်းမိူင်း ၵမ်းၵမ်းႁၢႆ။ ၽူႈလၵ်ႉၸၵ်ႉၶုၼ်ၼမ် ၵႆႉၵႂႃႇႁႃလၵ်ႉ ၶၢဝ်းၵၢင်ၶမ်ႈၵၢင်ၶိုၼ်း ၼႃႈမိူင်းၸမ်လႅင်း ၸိူဝ်းၼႆႉသေဢမ်ႇၵႃး ၵၢင်ဝၼ်းလႅတ်ႇမႆႈတႅင်ႈတႅင်ႈၵေႃႈ ၽူႈလၵ်ႉၵႆႉလၵ်ႉသွၵ်ႈတဝ်ႁိူၼ်းယေးလႄႈ ႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈဝႆႉ။ ၵူၼ်းၸၢႆးဝဵင်းတူၼ်ႈတီး သိုပ်ႇလၢတ်ႈထႅင်ႈဝႃႈ တီႈဝဵင်းတူၼ်ႈတီးၼႆႉ ဢမ်ႇၵတ်းယဵၼ်မိူၼ်မိူဝ်ႈဢွၼ်တၢင်းယဝ်ႉ၊ ၵႆႉလႆႈငိၼ်းၶႃႈႁႅမ်ၵၼ် လၵ်ႉၸူၼ်ၵၼ်ၼႃႇ။ ပေႃးၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇႁတ်းဢွၵ်ႇတၢင်းၼွၵ်ႈ၊ ဢမ်ႇမီးလွင်ႈႁူမ်ႇလူမ်ႈသင်။ မိူၼ်ၼင်ႇၼႂ်းၽွင်းလိူၼ်တီႇသႅမ်ႇပႃႇ မိူဝ်ႈပီ 2025 ၼၼ်ႉၵေႃႈ လုၵ်ႈဢွၼ်ႇၸၢႆးယူႇပွၵ်ႉၽြႃးၽိူၵ်ႇ ႁၢႆၵႂႃႇႁိုင် 6 ဝၼ်း ၸင်ႇထူပ်းႁၼ်တူဝ်တၢႆ ပဵၼ်ၼမ်ႉမိုဝ်းၽႂ် ယွၼ်ႉသင်ၼႆ ၽႂ်ဢမ်ႇႁူႉလႆႈ။ ပၵ်းပိူင်မၢႆမီႈၸိုင်ႈမိူင်း ဢမ်ႇႁူမ်ႇငမ်းၼိူဝ်ၵူၼ်းမိူင်းသေဢိတ်း။ ယၢမ်းလဵဝ် တီႈဝဵင်းတူၼ်ႈတီး ပလိၵ်ႈသိုၵ်းမၢၼ်ႈ ဢိၵ်ႇပႃးၸုမ်းပိဝ်ႇသေႃးထီး တႂ်ႈသိုၵ်းမၢၼ်ႈယိုတ်းမိူင်း ပႂ်ႉၵူတ်ႇထတ်းလူတ်ႉၵႃး ဢၼ်ဢမ်ႇမီးဝႂ်လၢႆႇသိၼ်ႇ ဢၼ်ဢမ်ႇၸွမ်းမၢႆမီႈတၢင်း တီႈၵၢင်ဝဵင်းတူၼ်ႈတီး လၢႆလၢႆတီႈ။ ပွတ်းၵၢင်ၼႂ်ၵူၺ်း တီႉၺွပ်းလႆႈလူတ်ႉၶိူင်ႈ လၢႆလၢႆလမ်းၼႆ ၵူၼ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ သိုၵ်းၶႄႇၵူဝ်းၵၢင်ႉ ၶဝ်ႈတိုၵ်းပေႃႉႁႅမ်လုၵ်ႈသိုၵ်း တီႈၵဵတ်ႉလၢၼ်ႇသိုၵ်းၶၢင်။ သွင်ၽၢႆႇတုမ်ႉတိူဝ်ႉပဵၼ်ပၢင်ၽိတ်းမေႃးၵၼ် ယွၼ်ႉၶေႃႈပူင်ၵူၼ်းလူင်တၢင်းၼိူဝ်ၼႆသေ သိုၵ်းၶႄႇၵူဝ်းၵၢင်ႉ ၶဝ်ႈတိုၵ်းယႃႉပႅတ်ႈ ၵဵတ်ႉလၢၼ်ႇၵူတ်ႇထတ်းသိုၵ်းၶၢင် ဢၼ်မီးတီႈဝၢၼ်ႈမေႃႇႁၢၼ် ၸႄႈဝဵင်းၵုတ်ႉၶၢႆ မိူင်းတႆးပွတ်းႁွင်ႇ လႄႈ သွင်ၽၢႆႇၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉ လႆႈႁူႉၸွမ်းၸိူင်ႉၼင်ႇၼႆ။ လိူဝ်ၼၼ်ႉ သိုၵ်းၵူဝ်းၵၢင်ႉ ယင်းႁူမ်ႈၵၼ်ပေႃႉထုပ်ႉပႃးလုၵ်ႈသိုၵ်းၶၢင် တီႈလၢၼ်ႇၼၼ်ႉ ထိုင်တီႈမၢတ်ႇၸဵပ်း လိူတ်ႈတူၵ်းယၢင်ႈဢွၵ်ႇ။ ဝၼ်းထီႉ 8 7 လိူၼ် ပီ 2026 သိုၵ်းၶၢင် ဢဝ်ဢဵၼ်ႁႅင်းတင်းၼမ် ၶဝ်ႈယႃႉပႅတ်ႈ ၵဵတ်ႉလၢၼ်ႇၵူတ်ႇထတ်းသိုၵ်းၶၢင် ဢၼ်ပၵ်းဝႆႉယူႇတီႈဝၢၼ်ႈမေႃႇႁၢၼ် ႁိုင်ၶၢဝ်းတၢင်း 10 ပီပၢႆၼၼ်ႉ။ သၢႆၶၢဝ်ႇၵူတ်ႉၶၢႆၵေႃႉၼိုင်ႈလၢတ်ႈဝႃႈ ၽၢႆႇသိုၵ်းၵူဝ်းၵၢင်ႉၽိတ်းဢေႃႈ ဢဝ်ဢဵၼ်ႁႅင်းတင်းၼမ် ၶဝ်ႈမႃးယႃႉပႅတ်ႈၵဵတ်ႉလၢၼ်ႇသိုၵ်းၶၢင် ဢၼ်ပၵ်းသဝ်းမႃး 10 ပီပၢႆၼၼ်ႉသေ ပေႃႉႁႅမ်ႁိုတ်ႉလႃႇၵူၼ်းသိုၵ်းထႅင်ႈ။ ပေႃးၽၢႆႇသိုၵ်းၶၢင်ဢမ်ႇမေႃၵႄႈၶႆတႄႉ သွင်ၽၢႆႇၸၢင်ႈပဵၼ်ပၢင်တိုၵ်းၵၼ်မႃး။ ၵူၼ်းပိုၼ်ႉတီႈဢွၼ်ၵၼ်မႆႈၸႂ်ယူႇ။ ၽိူဝ်ႇၶဝ်ပဵၼ်ပၼ်ႁႃၵၼ်ယဝ်ႉ ၵူၼ်းၵႂႃႇမႃးၼိူဝ်ဝဵင်းၵေႃႈဢေႇမၢင် လၢတ်ႈၼႄၸိူင်ႉၼင်ႇၼႆ။ လၢၼ်ႇၵူတ်ႇထတ်းမေႃႇႁၢၼ်ၼႆႉ မီးၼိူဝ်သဵၼ်ႈတၢင်းၵူတ်ႉၶၢႆ တႃႈမိူင်းယၢၼ်း ပၵ်းဝႆႉယူႇတီႈဝၢၼ်ႈမေႃႇႁၢၼ် ပဵၼ်ၵဵတ်ႉလၢၼ်ႇတပ်ႉၵွင် 2 တပ်ႉမႁႃႇ 10 ၶွင်သိုၵ်းၶၢင်သေ လၢၼ်ႇၼႆႉပၵ်းမႃးၶၢဝ်းတၢင်း 10 ပီပၢႆယဝ်ႉ။ ၼင်ႇၼႂ်းငဝ်းႁၢင်ႈတူင်ႉ ဢၼ်သွင်ၽၢႆႇၽိတ်းထဵင်ၵၼ် ၸွတ်ႇၽႄႈယူႇၼိူဝ်ဢွၼ်ႊလၢႆႊၼၼ်ႉတႄႉ ၵႅမ်ၽူႈၵွၼ်းတပ်ႉသိုၵ်းၵူဝ်းၵၢင်ႉၵေႃႉၼိုင်ႈလၢတ်ႈဝႃႈ ပဵၼ်ၶေႃႈသင်ႇၵူၼ်းလူင်ပႃႈၼိူဝ်။ ၵူၼ်းပိုၼ်ႉတီႈသိုပ်ႇလၢတ်ႈဝႃႈ ၽၢႆႇၵူဝ်းၵၢင်ႉဝႃႈ ၶၢင်ၵဵပ်းၶွၼ်ႇၵႃးၶဝ်လႄႈ လႆႈၶဝ်ႈယႃႉပႅတ်ႈလၢၼ်ႇၶဝ်ၼႆဢေႃႈ။ ၽၢႆႇၶၢင်ၵေႃႈသမ်ႉၶိုၼ်းဝႃႈ ယွၼ်ႉၶေႃႈသင်ႇတၢင်းၼိူဝ်လႄႈၵဵပ်း။ ၽၢႆႇၶၢင်ၶိုၼ်းဝႃႈ တေႃႈၶဝ်ၵဵပ်း ႁဝ်းၵႂႃႇၵေႃႈၵဵပ်း မႃးၵေႃႈၵဵပ်းၼႆဢေႃႈ။ ဢၼ်မႃးယႃႉၵဵတ်ႉသိုၵ်းၶၢင်ၼႆႉၵေႃႈ ၵူဝ်းၵၢင်ႉဝႃႈပဵၼ်ၶေႃႈသင်ႇပႃႈၼိူဝ်လႄႈဝႃႈၼႆ။ ဝၢႆးသွင်ၽၢႆႇထဵင်ၽိတ်းၵၼ်ယဝ်ႉ တွၼ်ႈၵၢင်ၶမ်ႈၼၼ်ႉ လႆႈႁူႉဝႃႈ ၽူႈမီးပုၼ်ႈၽွၼ်းသွင်ၽၢႆႇ ႁူပ်ႉထူပ်းငုပ်ႉငီႉၵၼ်ဝႃႈၼႆသေတႃႉ လႆႈၸႂ်ၶေႃႈတူၵ်းလူင်းၵၼ်ၸိူင်ႉႁိုဝ်တႄႉၵေႃႈ ပႆႇလႆႈႁူႉၸွမ်း။ သိုၵ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မိူၼ်ၼင်ႇသိုၵ်းၶၢင် KIA၊ သိုၵ်းပလွင် TNLA၊ သိုၵ်းၵူဝ်းၵၢင်ႉ ၸိူဝ်းၼႆႉ ၵႆႉမီးပၼ်ႁႃၼႃႈတီႈသွၼ်ႉၵၼ် ၶိူဝ်းၶိူဝ်းယႂ်ႇယႂ်ႇသေ ၵႆႉလႆႈငုပ်ႉငီႉၵၼ်ယူႇတႃႇသေႇ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။